မႂ်ႇသုင် ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းမၢၼ်ႈယိုတ်းမိူင်း ဢုပ်ႇၵုမ်တူၵ်းလူင်း ၼႂ်းပၢင်ၵုမ်သၽႃးယဝ်ႉ သိုပ်ႇမၵ်းမၼ်ႈ ဝဵင်းဢၼ်ၺႃးပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉၸိူဝ်းၼၼ်ႉထႅင်ႈ တႃႇၶၢဝ်းတၢင်း 3 လိူၼ်။ ၵူၺ်းၵႃႈ ၼႂ်းပိုၼ်ႉတီႈၵမ်ႈၽွင်ႈတႄႉ ဢမ်ႇမီးလွင်ႈလၢၵ်ႇလၢႆးသင်။ ဢၼ်ၶဝ် အရေးပေါ်အခြေအနေ ကြေညာလႆႈတႄႉ ယူႇၼႃႇဝႃႈၼေႃႈ။ ၵမ်း ကြေညာဝႆႉတိၵ်းတိၵ်းၼႆ ဢၢႆႈပေႃႈမႃးၼေႃႈ ဢၼ်ဝႃႈၼႆႉ မၼ်းၵေႃႈသုၵ်ႉသၵ်ႉဝႆႉဢဝ်ၼႃႇၼေႃႈ။ မၼ်းသုၵ်ႉသၵ်ႉဝႆႉဢဝ်လႄႈဝႃႈ မၼ်းတေသုၵ်ႉသၵ်ႉၼႆ မၼ်းငၢႆႈဝႃႈငၢႆႈၼေႃႈ။ ၶဝ်ႁဵတ်းၼၼ် ကြေညာမႃးၵေႃႈ ႁိုင်ၼႃႇ သိုၵ်းၶဝ်ပႆႇလႆႈၶိုၼ်းမူတ်းမူတ်းၶႃႈၼႃႇ။ ၶဝ်ၵေႃႈႁူႉ ကြေညာၸိူင်ႉၼၼ် သိုၵ်းၶဝ်ၵေႃႈ ႁူမ်ႇလူမ်ႈဝႆႉတိၵ်းတိၵ်းလႆႈလူး။ ဢၼ်ၺႃးသိုၵ်းမၢၼ်ႈ သိုပ်ႇမၵ်းမၼ်ႈ ငဝ်းလၢႆးၶိုၵ်ႉၶၵ်ႉလၢႆဝဵင်းၼႆႉ ၵမ်ႈၼမ်ၵေႃႈ ပဵၼ်ဝဵင်းဢၼ်ၸုမ်းသိုၵ်းၸၢဝ်းၶိူဝ်း ဢမ်ႇၼၼ် ၸုမ်းလုၵ်ႉၽိုၼ်ႉၶဝ် ၵုမ်းၵမ်ဝႆႉ။ ၵူၼ်းမိူင်းၶဝ်ႁၼ်ထိုင်ဝႃႈ လွင်ႈၼႆႉ ပဵၼ်လွၵ်းလဵၼ်ႈၵၢၼ်မိူင်း ဢၼ်သိုၵ်းမၢၼ်ႈတမ်းဝၢင်းဝႆႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ႁဝ်းၵႂႃႇႁဝ်းပႆ တူၺ်းမၼ်းလၢၵ်ႇလၢႆးၼႆႉ မၼ်းၵေႃႈမိူၼ်ၵဝ်ႇဝႆႉၸိူင်ႉၼၼ်ၼႆႉ။ ဢၼ်ႁဝ်းယူႇ ႁဝ်းယူႇၸမ်ၵဝ်ႉၵၢင်ၼၢင်းလွႆ တႄႉၶဝ်လူဝ်ႇႁဵတ်ႇၵေႃႈ ၶဝ်ႁဵတ်ႇတႄႉ ၶဝ်ၵေႃႈ ယင်းမီးလွင်ႈလႅၵ်ႈလၢႆႈၵၼ် မိူၼ်ၵဝ်ႇၼၼ်ႉ တိုၵ်ႉတွၼ်းထၢင်ႇမႃး မၼ်းၽိတ်းပိူင် 2008 လၵ်းမိူင်းဝႆႉ ၸိူင်ႉၼၼ်ၵူၺ်း။ လႄႈ လုၵ်ႉတီႈလူင်ပွင်ၸိုင်ႈၵေႃႈ ဢမ်ႇယွမ်းၵၢၼ်ဢၼ်ၼႆႉ ၼႃႈတီႈၸိူဝ်းၼႆႉ ၶဝ်ဢမ်ႇယွမ်း ၸိူင်ႉၼၼ်ၵူၺ်း။ မၼ်းတေပဵၼ်ဢိင်ဢွင်ႈၵၢၼ်တေႃႇလွင်ႈၵၢၼ်ပၢႆးမိူင်းဢၼ်ၼၼ်ႉ။ ပိူင်လူင်တႄႉၵေႃႈ မၢၵ်ႇမႅင်းၼႆႉ မီးလၢႆမဵဝ်းၶႃႈၼေႃႈ။ ၸဵမ်ဢဝ်မၢၵ်ႇၽင်လိၼ်ၼႆႉ မၢၵ်ႇဢၼ်ႁၢင်ႈၵၢင်ႇဝႆႉၸိူဝ်းၼႆႉၶႃႈၼေႃႈ။ မၢၵ်ႇၽင်လိၼ်ၵေႃႈ မီးထႅင်ႈလၢႆမဵဝ်းဢေႃႈ။ မၢၵ်ႇမၢင်မဵဝ်းၼႆႉ ပဵၼ်မၢၵ်ႇၽင်လိၼ်ဢေႃႈ။ ၵူၺ်းၵႃႈဝႃႈ ႁူဝ်မၼ်းတေပႅၼ်ဝႆႉၼိူဝ်လိၼ်ဢီး ၸိူဝ်းၼၼ်ႉၵေႃႈမီးၼၼ်ႉၼႃႇၼေႃႈ။ မိူၼ်ၼႆၶႃႈ ႁၢင်ႈမၼ်း။ ဢေႃႈ ဢၼ်ၼႆႉတေပဵၼ်ႁူဝ်ပႅၼ်ဝႆႉၼိူဝ်လိၼ်ဢီးဢီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁူဝ်မၼ်းပႅၼ်ၼိူဝ်လိၼ်ႁေ တေပဵၼ်ႁၢင်ႈၶူၺ်လိၼ်မႂ်ႇမႂ်ႇ ၸိူဝ်းၼႆႉၵေႃႈမီးဢေႃႈ။ ၸွမ်းလိၼ်ၼႆႉၼႃႇ တေမီးထႅင်ႈမၢၵ်ႇဢၼ်ႁၢင်ႈၵၢင်ႇဝႆႉၸွမ်းၸိူၵ်ႈ ၸိူဝ်းၼႆႉၵေႃႈမီးဢေႃႈ။ ပေႃးဝႃႈႁဝ်းၵႂႃႇၽၢင်ၺႃးၸိူၵ်ႈမၼ်းၼၼ်ႉၵေႃႈ ၺႃးၸိူၵ်ႈမၼ်းၼႆ တေႁဵတ်းႁႂ်ႈမၢၵ်ႇတႅၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶႃႈၼေႃႈ။ ၸႂ်ႈဢေႃႈ။ ႁိူဝ်ႉ မၢၵ်ႇႁိုဝ်လႃႇၼၼ်ႉ။ ႁႃႉ ၸႂ်ႈႁႃႉ ၸႂ်ႈႁႃႉ။ ပေႉၵိုတ်း ယႃႇပေမႃးဢမ်ႇထုၵ်ႇလီယူႇၸမ်ၼႆႉ။ ထွႆဢႃႈ ထွႆဢွၵ်ႇၵႂႃႇၵဝ်ႇၶိုၼ်းၼႃႇ။ ထွႆလီလီၼႃႇ။ ဢေႃႈ ပေႃးႁဝ်းၶႃႈႁၼ်ၺႃးမၢၵ်ႇမႅင်းၸိူင်ႉၼႆ ႁဝ်းၶႃႈထုၵ်ႇလီႁဵတ်းမဵတ်ႇမၢႆဝႆႉယူႇၶႃႈၼေႃႈ။ ၼၼ်ႉၼႃႇဝႃႈ ၸႂ်ႈဝႃႈ ဢၼ်ႁဵတ်းမဵတ်ႇမၢႆၼႆႉ ပဵၼ်ပုၼ်ႈၽွၼ်းႁဝ်းၵမ်းလဵဝ်ဝႃႈ။ ယဝ်ႉၵေႃႈ ပေႃးဝႃႈ ၾၢႆႇၵႅတ်ႇၶႄမၢၵ်ႇမႅင်းၶဝ်ၼေႃႈ ယၢမ်ႈလၢတ်ႈဝႃႈ ပေႃးဝႃႈႁၼ်မၢၵ်ႇမႅင်းၸိူင်ႉၼႆၼႆ ႁဝ်းထုၵ်ႇလီထွႆမႃးတၢင်းၵဝ်ႇ မွၵ်ႈ 10 ယၢင်ႈၼႆၼႆဝႃႈၼႃႇ။ ပေႃးယဝ်ႉၵေႃႈ ႁဵတ်းမဵတ်ႇမၢႆဝႆႉ ၼင်ႇႁိုဝ်ၵူၼ်းၸိူဝ်းဢမ်ႇႁူႉၼၼ်ႉ တေၽွႆႇၺႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီႁဵတ်းဝႆႉၼၼ်ႉၼႃႇၼေႃႈ။ ၽူႈလူင်ႉလႅၼ်ႇၵၢၼ်မိူင်းၶဝ်တႄႉ ႁၼ်ထိုင်ဝႃႈ လွင်ႈၼႆႉ သိုၵ်းမၢၼ်ႈၶဝ် ၶႂ်ႈၸႂ်ႉပိူင်သိုၵ်း ၸႂ်ႉဢမ်းၼၢတ်ႈသေ ယိပ်းၵမ်ႁႂ်ႈပိူင်ငဝ်ႈပိုင်းမိူင်း 2008 ယိုၼ်းယၢဝ်းၵႂႃႇထႅင်ႈၵူၺ်းၼႆၶႃႈ။ ပေႃးမႃးႁူပ်ႉတႄႉ မီးသၢမ်ၶေႃႈၵွၼ်ႇၼေႃႈ။ ၼိုင်ႈတႄႉ ၶဝ်ၶႂ်ႈၸႂ်ႉတိုဝ်းပိူင်သိုၵ်း ၶဝ်ဢမ်ႇၸႂ်ႉတိုဝ်းပိူင်ၵူၼ်းမိူင်း။ သွင် ၶဝ်ၶႂ်ႈဝႃႈတႄႉ ၶဝ်ၵူၺ်းပဵၼ်ၵေႃႉမီးဢႃႇၼႃႇ။ သၢမ် ၼင်ႇႁိုဝ်ပၵ်းပိူင်ၽိင်ႈမိူင်း ဢၼ်ၶဝ်ၸႂ်ႉ 2008 ၼၼ်ႉ တေသုင်ႇမုင်းၼႂ်းၼိူဝ်ၵူၼ်းမိူင်း ၵႂႃႇပၢၼ်သိုပ်ႇပၢၼ် ၶၢဝ်းယၢဝ်းၼၼ်ႉလႄႈ ၶဝ်ၶတ်းၸႂ်သိုပ်ႇတေႃႇဢႃႇယုဢၼ်ၼႆႉၼႆႉ တေမီးသၢမ်ၶေႃႈ။ ဢၼ်သိုပ်ႇမၵ်းမၼ်ႈပွၵ်ႈၼႆႉ ပဵၼ်ၼႂ်းဝၼ်းထီႉ 14 လိူၼ်ၸူႇလၢႆႇ ပီ 2026။ ဝဵင်းဢၼ်ၺႃးပိုၼ်ၽၢဝ်ႇဝႆႉဝႃႈ ပဵၼ်ငဝ်းလၢႆးၶိုၵ်ႉၶၵ်ႉၼႆႉ တင်းမူတ်းမီး 58 ၸႄႈဝဵင်း။ ၼႂ်းမိူင်းတႆး ပႃးဝႆႉ 15 ၸႄႈဝဵင်းသေ ပဵၼ်ဝဵင်းၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႈ ႁူဝ်ပၢင်ႇ လဝ်ႉၵၢႆး ၵွင်းၸၢင်ႉ မိူင်းမိတ်ႈ ၵျွၵ်ႉမႄး သီႇပေႃႉ လႄႈ မိူင်းလႃး ၸိူဝ်းၼႆႉၼႆဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ဢေႃႈ။ မႂ်ႇသုင်ၶႃႈ။